သုင်ၶႃႈ မႂ်ႇသုင်ၵေႃႉႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ လိူၼ် 11 ႁဝ်းၵေႃႈ ထိုင်မႃးယဝ်ႉၼႆၶႃႈၼေႃႈ။ ထိုင်ၶၢဝ်းယၢမ်းပိူၼ်ႈၽွတ်ႈၶဵင်ႇတၢင်ႇ ပိူၼ်ႈႁဵတ်းၶဵင်ႇတၢင်ႇၼႆၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇမၢင်ၵေႃႉ ဢၼ်ၸိူဝ်းမႃးမိူင်းထႆး ႁိုင်ဢမ်ႇတၼ်းမေႃႁေ ယဝ်ႉၵေႃႈ ဢၼ်ၶႂ်ႈႁဵတ်း ဢၼ်ပဵၼ်ၽူႈၸၢႆး ဢမ်ႇဝႃႈၽူႈၸၢႆးၽူႈယိင်းၶႃႈၼေႃႈ ၸႃႉၸိူဝ်းဢၼ်ပႆႇမေႃသေ ၶႂ်ႈႁဵတ်းၼၼ်ႉၼႆႉ ၶႂ်ႈၽွတ်ႈၶဵင်ႇတၢင်ႇၼၼ်ႉၼႆႉ ဝၼ်းမိူဝ်ႈၼႆႉ ယိင်းတေမႃးၽွတ်ႈၼႄၶႃႈၼေႃႈ။ တွၼ်ႈတႃႇႁႂ်ႈၵူႈၵေႃႉ ဢဝ်ၵႂႃႇၸႂ်ႉၼႂ်းဝၼ်းၽိတ်ႈၶႃႈၼေႃႈ။ မိူဝ်ႈၼႆႉ ပိူၼ်ႈပႆႇႁဵတ်းၶႃႈၼေႃႈ ပိူၼ်ႈၽွတ်ႈဝၼ်းၽိတ်ႈၶႃႈ။ တိုၵ်ႉမီးၶၢဝ်းယၢမ်းယူႇၼႆၶႃႈၼေႃႈ။ ဢေႃႈၶႃႈ ၶိူင်ႈမိုဝ်းဢၼ်ႁဝ်းတေၸႂ်ႉတိုဝ်းၼႆႉၵေႃႈ တေမီးၶဵမ်ယဵပ်ႉၶူဝ်းၶႃႈၼေႃႈ။ ယဝ်ႉၵေႃႈ ၵိမ်းႁႆးၶႃႈ ၵိမ်းႁႆး ယဝ်ႉၵေႃႈ ၸိူၵ်ႈမႆၽၢင်းၶႃႈၼေႃႈ။ ၸိူၵ်ႈမႆၽၢင်းၼႆႉ ၶႂ်ႈတႆႈသီသင်ၵေႃႈလႆႈၶႃႈၼေႃႈ ဢဝ်တီႈႁဝ်းၵျိူၵ်ႈဝႃႈၶႃႈ။ ၵူၺ်းၵႃႈ ၶဵမ်ယဵပ်ႉၶူဝ်းၼႆႉ ႁဝ်းထုၵ်ႇလီၸႂ်ႉပဵၼ်ဢၼ်မႂ်ႇၶႃႈၼေႃႈ။ ယွၼ်ႉဝႃႈဢၼ်ၵဝ်ႇၼႆႉ ႁဝ်းတေယဵပ်ႉသိၼ်ႈယဵပ်ႉႁၢင်ႈႁဝ်းၼႆႉ ႁဵတ်းတၢင်းႁဝ်းသမ်ႉတေမႃးလူႇ ႁဵတ်းတၢင်းလူႇမၼ်းဢမ်ႇလီၶႃႈၼေႃႈ။ ၸႂ်ႉဢၼ်မႂ်ႇၵေႃႈလႆႈၶႃႈၼေႃႈ 10 ဝၢတ်ႇၵေႃႈလႆႈၼမ်ၼႃႇၶႃႈ။ ယဝ်ႉၵေႃႈတေမီးမၢၵ်ႇၶႃႈၼေႃႈ မၢၵ်ႇၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ဢၼ်မိူဝ်ႈၼႆႉတႄႉ ယိင်းမႃးႁဵတ်းၼႄၵူၺ်းၶႃႈၼေႃႈ ဢမ်ႇလႆႈၸႂ်ႉဢၼ်ဝၼ်းဢၼ်ႁဵတ်းတႄႉၶႃႈၼေႃႈ ဝၼ်းဢၼ်ပိူၼ်ႈႁဵတ်းတႄႉၼႆႉ ဝၼ်းၽိတ်ႈၶႃႈၼေႃႈ။ ဢေႃႈၶႃႈ တေမီးၸိူၵ်ႈ ႁဝ်းတေဢဝ်ၸိူၵ်ႈႁဝ်းၼႆႉၶႃႈၼေႃႈ မႃးပၢႆႉသႂ်ႇၵႃႈမႆႉႁဝ်းၼႆႉ။ မႆႉၼႆႉၼႆႉ ၸႂ်ႉမႆႉသၢင်းၵေႃႈလႆႈၶႃႈၼေႃႈ ၵူၺ်းၵႃႈဝႃႈ ႁဝ်းယူႇမိူင်းပိူၼ်ႈၼႆႉ မၼ်းတေႁႃယၢပ်ႇဢိတ်းၶႃႈၼေႃႈ။ ၸႂ်ႉလွတ်ႇၼမ်ႉၵေႃႈလႆႈၶႃႈၼေႃႈ ႁႃငၢႆႈ လွတ်ႇၼမ်ႉၼႆႉၵေႃႈ ႁႃငၢႆႈၶႃႈ သိုဝ်ႉၵေႃႈလႆႈၶႃႈ 10 ဝၢတ်ႇၶႃႈၼေႃႈ။ ၵႃႈၼႆႉ ပေႃးႁဝ်းမႃးပၢႆႉႁဵတ်းၼႆၼႆႉ သွၵ်ႇပၢႆၶိုင်ႈၶႃႈၼေႃႈ တႅၵ်ႈတူၺ်းၵေႃႈလႆႈၶႃႈ။ သွၵ်ႇပၢႆၶိုင်ႈယဝ်ႉ ႁဝ်းတေမႃးၵႅတ်ႇၼႆၶႃႈ ၵႅတ်ႇႁႂ်ႈမၼ်းပဵၼ်ဢၼ်ၼႆႉၵေႃႈ မၼ်းတေပဵၼ်သွၵ်ႇပၢႆၶိုင်ႈၶႃႈၼေႃႈ ယၢဝ်းသွၵ်ႇပၢႆၶိုင်ႈ တၢင်းယၢဝ်းၼႆႉ မီးသွၵ်ႇပၢႆၶိုင်ႈၶႃႈ။ ယဝ်ႉၵေႃႈ ၸၼ်ႁႂ်ႈမၼ်းပဵင်းပဵင်းၵၼ် ယဝ်ႉၵေႃႈ ယိပ်းၵၼ်ၼႆၶႃႈၼေႃႈ။ ပေႃးႁဝ်းၸၼ်ႁႂ်ႈမၼ်းပဵင်းၵၼ်ယဝ်ႉၼႆ ႁဝ်းတေမႃးၶွတ်ႇၶႃႈ ၶွတ်ႇၶႃႈၼေႃႈ။ ဢေႃႈ ၶွတ်ႇႁႂ်ႈၼႆၶႃႈ။ ပေႃးဝႃႈၶွတ်ႇယဝ်ႉၼႆၵေႃႈ တေလႆႈမႃးၽိတ်ႇၶႃႈၼေႃႈ။ ၽိတ်ႇသိုဝ်ႈၵၢင်မၼ်းၶႃႈၼေႃႈ ၽိတ်ႇၵၢင်ၵၢင်မၼ်းၶႃႈ သိုဝ်ႈၵၢင်မၼ်းလီလီ ၽိတ်ႇ ဢဝ်မၼ်းတေပဵၼ်သီႇသဵၼ်ႈၶႃႈၼေႃႈ။ ၼႂ်းသီႇသဵၼ်ႈၼႆႉ ႁဝ်းသမ်ႉတေလႆႈမႃးႁဵတ်းပဵၼ်ထႅင်ႈ ၼိုင်ႈသိၼ်ႈၼႆႉ သွင်ဢၼ်ၶႃႈၼေႃႈ။ မႃးၽိတ်ႇထႅင်ႈသွင်ဢၼ်ၵေႃႈ တေပဵၼ်ယူႇပႅတ်ႇဢၼ်ၶႃႈၼေႃႈ။ တေပဵၼ်ယူႇပႅတ်ႇဢၼ်ၶႃႈ။ ဢူဝ်ႇၶေႇ။ ပႅတ်ႇဢၼ်ၶႃႈၼေႃႈ။ ပႅတ်ႇဢၼ်ၼႆႉ တႃႇတေၵူႈၵေႃႉတေဢမ်ႇၵၼ်ၼႆၶႃႈၼေႃႈ။ ယိင်းတေဢဝ်သွင်သဵၼ်ႈၶႃႈၼေႃႈ။ ယိင်းတေဢဝ်ဝႆႉဢေႃႈ။ ဢူဝ်ႇၶေႇ သွင်သဵၼ်ႈၼႆႉ ႁဝ်းတေမႃးမတ်ႉၸပ်းၵၼ်ၶႃႈၼေႃႈ။ မတ်ႉၸပ်းၵၼ် မတ်ႉၶွတ်ႇၶႃႈ။ ၶွတ်ႇႁႂ်ႈၼႆၵမ်း ယဝ်ႉၵေႃႈ ၶိုၼ်းၶွတ်ႇထႅင်ႈၵမ်းၶႃႈၼေႃႈ။ ၶွတ်ႇထႅင်ႈၵမ်းၶႃႈ။ မၼ်းတေပဵၼ်တႃၸိူင်ႉၼႆၶႃႈၼေႃႈ။ ပေႃးမၼ်းပဵၼ်တႃၸိူင်ႉၼႆၵေႃႈလႅဝ်ၶႃႈ။ ယဝ်ႉၵေႃႈ ၶိုၼ်းၸႂ်ႉထႅင်ႈသွင်သဵၼ်ႈၶႃႈၼေႃႈ။ ၶွတ်ႇသွင်သဵၼ်ႈ သွင်သဵၼ်ႈၸပ်းၵၼ်ၶႃႈၼေႃႈ။ ၸိူင်ႉၼႆၶႃႈ။ ဢၼ်ၼႆႉၼႆႉ ပေႃးဝႃႈႁဝ်းမၢၵ်ႇႁဝ်းႁူၺ်ႇယႂ်ႇၵေႃႈ ႁဝ်းတေလႆႈႁဵတ်းတႃမၼ်းႁၢင်ႇၵၼ်ဢိတ်းၶႃႈၼေႃႈ။ ပေႃးဝႃႈမၢၵ်ႇမၼ်းႁူၺ်ႇလဵၵ်ႉၵေႃႈ တေလႆႈႁဵတ်းတႃမၼ်းထီႇဢိတ်းၶႃႈ။ ယဝ်ႉၵေႃႈ ပေႃးဝႃႈမၢၵ်ႇမၼ်းယႂ်ႇ မိူၼ်ၸိူင်ႉၼင်ႇ မၢၵ်ႇဢူဝ်း မၢၵ်ႇၵဵင်ၸိူဝ်းၼႆႉ ႁဝ်းတေလႆႈၸႂ်ႉၸိူၵ်ႈမၼ်းယၢဝ်းထႅင်ႈဢိတ်းၶႃႈၼေႃႈ။ ယဝ်ႉၵေႃႈ ၸႂ်ႉၸိူၵ်ႈမၼ်းၼႃဢိတ်းၶႃႈ။ ဢၼ်ပေႃးဝႃႈႁဝ်းၸႂ်ႉမၢၵ်ႇလဵၵ်ႉလဵၵ်ႉၸိူင်ႉၼႆၼႆႉ သဵၼ်ႈလဵဝ်ႁဝ်းမႃးၽိတ်ႇဢဝ်ၵေႃႈလႆႈၶႃႈၼေႃႈ။ ပေႃးဝႃႈပဵၼ်မၢၵ်ႇဢၼ်ႁူၺ်ႇယႂ်ႇၼႆတႄႉ ႁဝ်းတေလႆႈၸႂ်ႉလၢႆလၢႆသဵၼ်ႈမႃးမတ်ႉၸွမ်းၵၼ်ၶႃႈၼေႃႈ။ ႁဝ်းတေၽိတ်ႇဢမ်ႇလႆႈၶႃႈၼေႃႈ။ ယွၼ်ႉဝႃႈမၼ်းတေဢမ်ႇထိင်းၼမ်ႉၼၵ်းမၢၵ်ႇၼၼ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ မတ်ႉႁဵတ်းၼႆ သွင်သဵၼ်ႈ သွင်သဵၼ်ႈ လူင်းဢဝ်တိၵ်းတိၵ်းၶႃႈ။ မတ်ႉႁႂ်ႈမၼ်းၸပ်းၵၼ်ၶႃႈၼေႃႈ။ ယႃႇပေႁႂ်ႈမၼ်းၽၢတ်ႇၵၼ်ၶႃႈၼေႃႈ။ ႁႂ်ႈမၼ်းမႃးၸူႉၵၼ်ၶႃႈ။ ယႃႇႁႂ်ႈမၼ်းၽၢတ်ႇၵၼ်ၶႃႈၼေႃႈ။ ဢေႃႈၶႃႈ မတ်ႉလူင်းမႃးၼႆတိၵ်းတိၵ်းၶႃႈၼေႃႈ။ မတ်ႉလူင်းမႃး တေႃႇထိုင်မၼ်းပေႃးတေသႂ်ႇမၢၵ်ႇႁဝ်းလႆႈ ႁဝ်းၵေႃႈလမ်းလမ်းတူၺ်းၼႃႇၶႃႈၼေႃႈ။ လမ်းလမ်းတူၺ်းဝႃႈ တေႃႇမၼ်းပေႃးသႂ်ႇလႆႈၼႆႉ မတ်ႉႁႂ်ႈၼၼ်ႉလူင်းမႃးတိၵ်းတိၵ်းၶႃႈ။ ငၢႆႈငၢႆႈၵူၺ်းၶႃႈၼေႃႈ။ ၽႂ်ၽႂ်ၵေႃႈႁဵတ်းလႆႈၶႃႈ။ ဢမ်ႇဝႃႈၽူႈယိင်းၽူႈၸၢႆးၶႃႈၼေႃႈ။ ၵေႃႉလဵၵ်ႉၵေႃႉယႂ်ႇၼႆႉ ၵေႃႈႁဵတ်းလႆႈတဵမ်တဵမ်မေႃၶႃႈၼေႃႈ။ ငၢႆႈငၢႆႈၵူၺ်း။ ၼင်ႇႁိုဝ်ၽိင်ႈထုင်းႁဝ်းၼၼ်ႉ ပေႃးတေဢမ်ႇႁၢႆၼႆၶႃႈၼေႃႈ။ ၼႃႇတႅၼ်းၶိူဝ်းႁဝ်းၶႃႈ ပေႃးတေလႆႈမေႃၼၼ်ႉၼႆ။ ပေႃးမိူဝ်ႈဝၼ်းမိူဝ်ႈၼႆႉ ႁဝ်းဢမ်ႇဢွၼ်ၵၼ်ႁဵတ်းၼႆၵေႃႈ ဝၼ်းမိူဝ်းၼႃႈၵေႃႈ ၽိင်ႈထုင်းတႆးႁဝ်း ဢၼ်လီႁၵ်ႉၼႆႉၼႆႉ တေႁၢႆၵႂႃႇပႅတ်ႈ ၸွမ်းၵၢပ်ႈၸွမ်းပၢၼ်မၼ်းယဝ်ႉၶႃႈၼေႃႈ။ ဢေႃႈၶႃႈ ဝၼ်းၼႆႉၵေႃႈ တေမႃးမတ်ႉၼႆၶႃႈၼေႃႈ။ ႁဝ်းၵေႃႈဝူၼ်ႉတူၺ်းၼႃႇၶႃႈ ႁဝ်းၵေႃႈလၢမ်းတူၺ်းၼႃႇၶႃႈၼေႃႈ ဝႃႈတွင်ႇမၼ်းပၼ်ႇလႆႈ မၢၵ်ႇႁဝ်းၼႆႉ ၵူၺ်းယႂ်ႇၵႃႈႁိုဝ်ၼႆ။ ဢၼ်ၼႆႉဝၼ်းၽိတ်ႈၶႃႈ ဢၼ်ၼႆႉၶႃႈၼေႃႈ ယဝ်ႉၵေႃႈ ယင်းလႆႈသႂ်ႇၵႂႃႇၶႃႈ။ မၼ်းပႆႇလႆႈၶႃႈၼေႃႈ ၵေႃႉၶဝ်ၶႃႈၼေႃႈ။ ပေႃးမၼ်းပႆႇလႆႈၼႆ ႁဝ်းၵေႃႈတေလႆႈမတ်ႉလူင်းထႅင်ႈၶႃႈ။ မတ်ႉလူင်းထႅင်ႈၶႃႈ။ ယႃႇလိုမ်းၶႃႈၼေႃႈ ပေႃးဝႃႈမၢၵ်ႇမၼ်းယႂ်ႇ တေလႆႈႁဵတ်းတႃမၼ်းယႂ်ႇၶႃႈၼေႃႈ။ ပေႃးဝႃႈႁဵတ်းတႃမၼ်းလဵၵ်ႉ မၼ်းတေဢမ်ႇသႂ်ႇလႆႈၶႃႈၼေႃႈ။ ပေႃးဝႃႈပဵၼ်မၼ်းလဵၵ်ႉၼႆတႄႉၵေႃႈ ပေႃးဝႃႈႁဝ်းႁဵတ်းတႃမၼ်းယႂ်ႇ မၼ်းသမ်ႉၸႂ်တေတူၵ်းၼႆၶႃႈၼေႃႈ။ မၼ်းၼၼ်ႉလႄႈ ႁဝ်းလူဝ်ႇလႆႈတူၺ်းမၢၵ်ႇႁဝ်းၶႃႈၼေႃႈ။ ဢူဝ်ႇၶေႇ ယင်းဝႃႈတႄႉ မၼ်းတေသႂ်ႇလႆႈယဝ်ႉၶႃႈၼေႃႈ။ လႆႈၶႃႈ။ ပေႃးဝႃႈလႆႈယဝ်ႉၼႆၵေႃႈ ႁဝ်းတေလႆႈထိင်းဢဝ်ႁူဝ်မႄႈမိုဝ်းႁဝ်းၼႆႉ ယိပ်းဢၼ်ၼႆႉၼေႃႈ ယိပ်းသၢႆႁႂ်ႈလႆႈဝႃႈ ဢဝ်ႁူဝ်မႄႈမိုဝ်းႁဝ်းတီႈၼႆႈ ထိင်းဝႆႉဢိတ်းၼႃႇ ထိင်းဝႆႉဢိတ်းၼႆယဝ်ႉၵေႃႈ ဢဝ်လႆႈမႃး ၼႆႉမႃးမတ်ႉၸပ်းၵၼ်ၼမ် တႆးၼႆႉ ယႃႇႁႂ်ႈမၢၵ်ႇႁဝ်းတူၵ်းၼၼ်ႉၶႃႈၼေႃႈ။ ၼႆႉၶႃႈ ပဵၼ်ၼင်ႇၼႆၶႃႈၼေႃႈ။ မတ်ႉတီႈၼႆႈၶႃႈ မတ်ႉတီႈၼႆႈ ၵေႃႈလႆႈပွႆႇလႅဝ်ၶႃႈၼေႃႈ။ ၵေႃႈလႆႈၵေႃႈ ႁဝ်းၶိုၼ်းၵေႃႈဢဝ်သွင်ဢၼ် သွင်ဢၼ်မႃးမတ်ႉၸပ်းၵၼ် မႃးႁွင်ႈၵူၼ်ႈမၼ်းၶႃႈၼေႃႈ။ ယႃႇႁႂ်ႈမၢၵ်ႇႁဝ်းၼၼ်ႉ လုတ်းတူၵ်းလႆႈၼႆၶႃႈၼေႃႈ။ ဢူဝ်ႇၶေႇၶႃႈ ဢၼ်ၼႆႉၵေႃႈ ငၢႆႈငၢႆႈၵူၺ်းၼႆၶႃႈၼေႃႈ။ လႄႈၵေႃႈ ႁဵတ်းလႆႈၶႃႈ။ မၼ်းၶႃႈၼေႃႈ။ ၵေႃႈႁႂ်ႈလႆႈမႃးၸၼ်ႁႂ်ႈၼႆၶႃႈၼေႃႈ။ ၵေႃႈၼႆႉ ၶဵမ်ၼႆႉ ဢဝ်မႃးႁဵတ်းသင်ၼႆ ၶဵမ်ၼႆႉ ႁဝ်းဢဝ်မႃးသိတ်ႇဢၼ်ၼႆႉမၼ်းၶႃႈၼေႃႈ။ ႁၢင်မၼ်းၼႆႉၶႃႈၼေႃႈ ႁႂ်ႈမၼ်းယွႆႈယွႆႈၶႃႈၼေႃႈ။ ႁဝ်းတေဢဝ်ၶဵမ်ႁဝ်းၼႆႉမႃး မိူၼ်ၸိူင်ႉပိူၼ်ႈထတ်းၼေႃႈၶႃႈၼေႃႈ။ ဢဝ်ၶဵမ်မႃးထတ်းၶႃႈ ဢဝ်ၶဵမ်ထတ်းၶႃႈ။ ဢူဝ်ႇၶေႇ မိူၼ်ၸိူင်ႉႁဝ်းထတ်းၼေႃႈၼႃႇၶႃႈၼေႃႈ။ ဢဝ်ၶဵမ်မႃးၼႆႉထတ်း ပေႃးဝႃႈႁဝ်းဢဝ်မိုဝ်းၽိတ်ႈဢဝ်လႆႈႁႃႉၼႆၵေႃႈလႆႈ ၵူၺ်းၵႃႈဝႃႈ မိုဝ်းၼႆႉမၼ်းတေဢမ်ႇယွႆႈယူႇၼႃႇၶႃႈၼေႃႈ။ ပေႃးဝႃႈၶဵမ်ၼႆၵေႃႈ မၼ်းတေယွႆႈလႆႈငၢႆႈဢိတ်းၼိုင်ႈၶႃႈ။ ဢူဝ်ႇၶေႇ ၸိူင်ႉၼႆၶႃႈ။ ၼႆႉၶႃႈ ဢူဝ်ႇၼႆႉ ၼႆႉၶႃႈ ယိင်းႁဵတ်းဝႆႉ ၸိူင်ႉၼႆၶႃႈ။ ႁဝ်းတေလႆႈၽိတ်ႈႁၢင်မၼ်းၼႆႉ မူတ်းၶႃႈၼႃႇ။ ဝႆႉၵႃႈ မၼ်းၼႆႉ ပေႃးဝႃႈယိင်းၽိတ်ႈၼႆၼႆႉ ၵူႈၵေႃႉၼႆႉၵေႃႈ မၼ်းတေၶိုၼ်ႈလႅၼ်ႈၼႆႉ ၼႆႉယိင်းႁဵတ်းၽိတ်ႈၼႆၶႃႈၼေႃႈ။ ယိင်းပဵၼ်ၼႆၶႃႈၼႃႇ ဝႆႉၼႆၶႃႈၼေႃႈ။ ၼႆႉၶႃႈ ၸင်ႇၶႃႈၼေႃႈ ၼႆႉၶႃႈၼေႃႈ ၼႆႉၶႃႈၼေႃႈ။ ဢူဝ်ႇၶေႇ ၼႆႉၶႃႈ ၼႆႉၶႃႈၼေႃႈ။ ၽႂ်ၽႂ်ၵေႃႈႁဵတ်းလႆႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ ၵေႃႈတေယွၼ်းပေႃးၶႃႈၼႆႉ ၼႆႉၶႃႈၼေႃႈ။ ယင်းဝႃႈ ၵူႈၵေႃႉၵေႃႈ တေမေႃႁဵတ်းယူႇၼႆၶႃႈၼေႃႈ။ ဢမ်ႇယၢပ်ႇၶႃႈ ႁဵတ်းငၢႆႈငၢႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။